ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈ ၸၢႆးၼုမ်ႇၶိူဝ်းၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးသွၼ်ဢူၺ်းၵေႃႉၶဝ် ၸိူဝ်းၵေႃႉၶဝ် ၶႂ်ႈပိၼ်ႇရႁတ်ႉၽၢၼ်ၼၼ်ႉၶႃႈၼေႃႈ။ ၶႂ်ႈပိၼ်ႇရႁတ်ႉၽၢၼ်မႂ်ႇၼႆႉ တေႁဵတ်းၸိူင်ႉႁိုဝ်ၶႃႈၼႆၶႃႈၼေႃႈ။ ႁဝ်းၶႃႈ တေၸပ်းၵၼ်ၶႃႈ။ ဢွၼ်တၢင်းသုတ်း မိူဝ်ႈလဵဝ်ၵွၼ်ႇတူၺ်းၼႆႉ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်း ၵူတ်းႁူဝ်ၸႂ်ပၼ်သေၵမ်းၶႃႈ၊ ၵူတ်းလၢႆႉ ၵူတ်းသျႄးပၼ်သေၵမ်းၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၵေႃႉၶဝ် ၶဝ်ႈမႃးၼႃႈၽူၼ်းယဝ်ႉၶႃႈၼႆ ႁႂ်ႈၵေႃႉၶဝ် တဵၵ်းၶဝ်ႈၵႂႃႇၼႂ်းၾဵတ်ႉပုၵ်ႉၶႃႈၼေႃႈ။ တဵၵ်းၶဝ်ႈၵႂႃႇၶႃႈ။ ပေႃးယဝ်ႉယဝ်ႉ တေမႃးၼႃႈတႃၸိူင်ႉၼႆၶႃႈၼေႃႈ၊ ၼႃႈတႃၼႂ်းၾဵတ်ႉပုၵ်ႉၶဝ်ၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးၼဵၵ်းတီႈသၢမ်ၸိၵ်ႉၼင်ႇၼိူဝ်ၼႆႉၶႃႈ။ တဵၵ်းၶဝ်ႈတီႈၼႆႈၶႃႈၼေႃႈ။ ပေႃးယဝ်ႉယဝ်ႉ ႁႂ်ႈၵေႃႉၶဝ်လိူၼ်ႈၶိုၼ်ႈၶႃႈ။ ယဝ်ႉၵေႃႈ မႃးၼဵၵ်းတီႈၼႆႈၶႃႈၼေႃႈ၊ ၵၢၼ်ตั้งค่าและความเป็นส่วนตัว ၼႆႉၶႃႈၼေႃႈ။ ပေႃးယဝ်ႉယဝ်ႉ ႁႂ်ႈၵေႃႉၶဝ်မႃးၼဵၵ်းတီႈၼႆႈၶႃႈ။ ทางลัดไปการตั้งค่าความเป็นส่วนตัว ၼႆႉၶႃႈၼေႃႈ။ တဵၵ်းၶဝ်ႈတီႈၼႆႈၶႃႈ။ ပေႃးယဝ်ႉယဝ်ႉ ႁႂ်ႈၵေႃႉၶဝ် တဵၵ်းၶဝ်ႈတီႈ เปลี่ยนรหัสผ่าน ၼႆႉၶႃႈၼေႃႈ၊ တီႈၼႆႈၶႃႈ။ ဢေႃႈၶႃႈ တီႈၼႆႈၼႆႉ တေပဵၼ်တူၼ်ႈတႃႇၵူၼ်းဢူၺ်းၵေႃႉၶဝ် ၸိူဝ်းဢၼ်ဢမ်ႇတွင်းရႁတ်ႉၽၢၼ်ႇၵဝ်ႇၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶႂ်ႈပိၼ်ႇရႁတ်ႉၽၢၼ်ႇၼႆၶႃႈ။ တူၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်ႁူႉၸၵ်းရႁတ်ႉၽၢၼ်ႇၼၼ်ႉၶႃႈၼေႃႈ။ တဵၵ်းၶဝ်ႈတီႈၼႆႈၶႃႈ၊ ลืมรหัสผ่าน ၼႆၶႃႈၼေႃႈ။ တဵၵ်းၶဝ်ႈၶႃႈ။ ပေႃးယဝ်ႉယဝ်ႉ ဢၼ်ၼႆႉၼႆၶႃႈၼေႃႈ၊ ၶႃႈလႆႈႁဵတ်းဝႆႉလၢႆဢၼ်ၶႃႈၼေႃႈ။ ၼိုင်ႈၼႆႉ ၶႃႈဢဝ်ဢီးမေးလ်ႁဵတ်း၊ သွင် မၢႆၽူၼ်းၶႃႈ ၼႆၶႃႈၼေႃႈ။ တွၼ်ႈတႃႇဢူၺ်းၵေႃႉၶဝ်ႁဵတ်းဢီးမေးလ် မီးဢီးမေးလ် ႁႂ်ႈၶဝ်သူင်ႇၵႂႃႇတၢင်းဢီးမေးလ်ၵေႃႈလႆႈ တၢင်းမၢႆၽူၼ်းၵေႃႈလႆႈၶႃႈၼေႃႈ။ ၶဝ်ႁႂ်ႈၶဝ်သူင်ႇၵႂႃႇတၢင်းဢီးမေးလ်ၶႃႈ။ တဵၵ်းดำเนินการต่อ ၶႃႈၼေႃႈ။ ပႂ်ႉရႁတ်ႉႁူၵ်းတူဝ်ၶႃႈ။ ႁဝ်းၶႃႈဢဝ်တၢင်းဢီးမေးလ်ၶႃႈၼေႃႈ။ ဢီးမေးလ်ပဵၼ်ဢီႈသင်ၼႆၶႃႈ ၵေႃႈၶဝ်ထၢမ်မႃးၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈတေမႃးတွပ်ႇႁႂ်ႈၶလိပ်ႉၼႆႉၶႃႈၼေႃႈ။ တဵၵ်းဢွၵ်ႇၶႃႈ။ ဢီးမေးလ်ဢၼ်ဝႃႈၼၼ်ႉ ပဵၼ်တူဝ်ၼႆႉၶႃႈၼေႃႈ ၵေႃႉၶႃႈၼေႃႈ၊ ပဵၼ်တူဝ်ၼႆႉၶႃႈ ဢီးမေးလ်ၶႃႈ။ ဢူၺ်းၵေႃႉၶဝ် တဵၵ်းၶဝ်ႈၶႃႈ။ ႁဝ်းၶႃႈမႃးတူၺ်းၶႃႈ တေဝႃႈ တွင်ႈမီးရႁတ်ႉၼႆၶႃႈၼေႃႈ၊ ၼႆၶႃႈၼေႃႈ၊ ရႁတ်ႉမၼ်းၵေႃႈသူင်ႇမႃးၶႃႈၼေႃႈ။ တူဝ်ၼႆႉယဝ်ႉၶႃႈ ရႁတ်ႉၾဵတ်ႉပုၵ်ႉ ဢီးမေးလ်ၼႃႇၶႃႈၼေႃႈ။ ႁဝ်းၶႃႈဢဝ်ရႁတ်ႉဢၼ်ၼႆႉသေ ၵေႃႈသႂ်ႇတီႈမိူဝ်ႈၵႆႈၶႃႈ ႁူၵ်းတူဝ်ၼၼ်ႉၶႃႈ။ 837345 ၼႆၶႃႈၼေႃႈ၊ 837345။ တဵၵ်းဢွၵ်ႇ ယဝ်ႉၵေႃႈမႃးသႂ်ႇတီႈၼႆႈၶႃႈၼေႃႈ၊ ရႁတ်ႉႁူၵ်းတူဝ် 837345။ ပေႃးဢၼ်မၢၼ်ႇယဝ်ႉၵေႃႈ ႁႂ်ႈၶဝ်ၼဵၵ်းၶႃႈ ดำเนินการต่อ ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၶဝ်ဝႃႈဝႃႈ ႁႂ်ႈเปลี่ยนรหัสผ่านใหม่ ၼႆၶႃႈ။ ဢေႃႈၶႃႈ ၼႆၶႃႈၼေႃႈ။ ဢေႃႈၶႃႈ သႃမၢတ်ႈเปลี่ยนรหัสผ่านใหม่ ယဝ်ႉၶႃႈၼေႃႈ။ သႂ်ႇတီႈဢၼ်ႁဝ်းတေတွင်းၼၼ်ႉၶႃႈ ရႁတ်ႉၽၢၼ်ႇဝႆႉ ၼႆၶႃႈၼေႃႈ။ မၼ်းပေႃးရႁတ်ႉၽၢၼ်ႇၼႆႉ ၶႃႈတေဢမ်ႇၼႄၵေႃႉၶႃႈၼေႃႈ၊ ၶႃႈတေယွၼ်းၶၢမ်ႈဢိတ်းၶႃႈ။ ဢေႃႈၶႃႈ ၶႃႈလႆႈသႂ်ႇပဵၼ်ဢၼ်တီႈလဵပ်ႈလွႆးၵႂႃႇယဝ်ႉၶႃႈၼေႃႈ၊ တီႈဢၼ်ယဝ်ႉယဝ်ႉၶႃႈၼေႃႈ၊ ၶႃႈလႆႈသႂ်ႇရႁတ်ႉၽၢၼ်ႇယဝ်ႉယဝ်ႉၶႃႈ။ ၵေႃႈမႃးၶႃႈ ၵွၼ်ႇတေၸွမ်းၵၼ်ၼႃႇ ဝႃႈတွင်ႈတေႁဵတ်းလႆႈၶႃႈ ဢမ်ႇႁဵတ်းလႆႈၶႃႈၼႆ။ သင်မၼ်းပဵၼ်လႆႈၼႆ ၶႃႈတဵၵ်းထတ်းပႆၶႃႈ။ တဵၵ်းၶႃႈၼေႃႈ။ ႁႂ်ႈၵေႃႈတူၺ်းၶႃႈ ၸွမ်းမၼ်းလႆႈၶႃႈ။ ၵေႃႈၼဵၵ်းดำเนินการต่อ ၶႃႈ။ တဵၵ်းၶႃႈ။ ဢူဝ်ႈ ႁဵတ်းၼႆႁဵတ်းၶႃႈၼႃႇၼႆ တဵၵ်းၶႃႈ။ ၶႃႈ ဢၼ်ၼႆႉၶႃႈၼေႃႈ။ ဢွၵ်ႇၸၢၵ်ႇဢုပၵွၼ်း သင်ၸိူဝ်ႉဝႃႈ ၶဝ်ယၢမ်ႈၶဝ်ႈၶိူင်ႈဢိုၼ်ႇၵေႃႈ မၼ်းတေဢွၵ်ႇမဵတ်ႉမူတ်းၶႃႈၼေႃႈ။ ၶႃႈ တဵၵ်းဢဝ်ၸွမ်းၵၼ်ၶႃႈ တူၺ်းၶႃႈသေ ႁဵတ်းၵွၼ်ႇၼႆၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မႃးၼၼ်ႉၼႆယဝ်ႉၵေႃႈ ႁဝ်းၶႃႈလႆႈရႁတ်ႉၽၢၼ်ႇမႂ်ႇ ပဵၼ်ဢၼ်လဵပ်ႈလွႆးၵႂႃႇယဝ်ႉၶႃႈၼေႃႈ။ ပဵၼ်ဢၼ်ၶႅမ်ႉလဵပ်ႈၵႂႃႇယဝ်ႉၶႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်လႆႈတၢင်းႁူႉႁင် သင်ၸိူဝ်ႉဝႃႈ ဢူၺ်းၵေႃႉၶဝ်လႆႈတၢင်းႁူႉလီလီၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်း ၵူတ်းႁူဝ်ၸႂ်ပၼ် ၸၢႆးၼုမ်ႇၶိူဝ်းသေၵမ်းၶႃႈ။ ၼင်ႇႁိုဝ်ၶႃႈတေမီးႁႅင်းၸႂ်သေ မႃးႁဵတ်းပၼ်ၶလိပ်ႉမႂ်ႇမႂ်ႇ တႃႇတၢင်းၼၼ်ႉၶႃႈၼေႃႈ။ ၸိုဝ်ႈယူႇထုပ်ႉၶႃႈဝႃႈ ၸၢႆးၼုမ်ႇၶိူဝ်းၼႆၶႃႈၼေႃႈ၊ NUMKHUA ၶႃႈ။ မႂ်ႇသုင်ၶႃႈ။